ၼၼ်ႉ ဢွၵ်ႇမႃး။ မၼ်းဢွၵ်ႇမႃးၸိင်ႇၸိင်ႇဢႃႈ။ ၶွပ်ႈၶုၼ်ၶႃႈ။ ယိၼ်းၸူမ်းၶႃႈ။ ပႆငွၵ်ႈတူၺ်းလႄႈ ငွၵ်ႈတူၺ်းလႄႈ မီးၼႂ်း ငွၵ်ႈတူၺ်းၼႂ်းလႄႈ။ မၼ်းဢွၵ်ႇမႃးတိၵ်းတိၵ်းႁႃႉ။ မၼ်းႁဵတ်းသင်ဢွၵ်ႇမႃးတိၵ်းတိၵ်းဝႃႈ။ တႄႉမၼ်းဢွၵ်ႇ တႄႉပေႃးဢဝ်ၼမ်ဢႃႈ။ ႁဵတ်းၼၼ်ႁႃႉ။ ပေႃးဢဝ်ၼမ်ၼႃႇႁႃႉ။ ယိၼ်းၸူမ်းၶႃႈ။ မၼ်းဢွၵ်ႇမႃးတိၵ်းတိၵ်း။ ဢွၵ်ႇမႃးတိၵ်းတိၵ်းဢေႈ။ ၸင်ႇလူဝ်ႇႁၼ်ၵူၼ်း ၸွင်ႇမီးၵူၼ်းၼႂ်းၼၼ်ႉ။ ဢမ်ႇမီးႁႃႉ။ မၼ်းႁိုဝ်ဢွၵ်ႇမႃးလူး။ ႁႃႉ။ မၼ်းမီးတူဝ်ယူႇၼႂ်းၼၼ်ႉ ၸဝ်ႈ ၸဝ်ႈၸွႆႈဢဝ်ဢွၵ်ႇတိၵ်းတိၵ်းယူႇ။ မီးၵူၼ်းၸွႆႈဢဝ်ဢွၵ်ႇတိၵ်းတိၵ်း ၵူၼ်းယူႇၼႂ်းၼၼ်ႉႁႃႉ။ ၵူၼ်းၸၢႆးႁႃႉ ၵူၼ်းယိင်းႁႃႉ။ ၵူၼ်းၸၢႆးဢႃႈ။ ဢေႃႈ ၵူၼ်းၸၢႆးဢေႈ။ ၵူၼ်းၸၢႆးၼမ်ၼမ်။ ဢေႃႈ ၵူၼ်းၸၢႆးၼမ်ၼမ်ဢေႈ။ ဢူဝ်ႈ ဢမ်ႇဢွၵ်ႇၵမ်းၼႆႉ။ ဢၼ်ၼႆႉၽီ။ ဢေႃႈ။ မၼ်းဝႃႈႁႂ်ႈဢွၵ်ႇၵႂႃႇ။ ဢေႃႈ လုၵ်ႈႁဵတ်းသင်ၼႃႇ။ ႁိုမ်ႇ လုၵ်ႈႁဵတ်းသင်။ ၶႂ်ႈၵိၼ်ၶၼူမ်။ ၶႂ်ႈၵိၼ်ၶၼူမ်။ ၶၼူမ်ပင်း။ ၵိၼ်ၶၼူမ်။ ၶႂ်ႈၵိၼ်ၶၼူမ်ပင်း ၵိၼ်ၶၼူမ်ပင်းၵေႃႈ ၼၼ်ႉလုၵ်ႈ ၶၼူမ်လုၵ်ႈၵေႃႈဢဝ်လႄႈ။